လွင်ႈၼိုင်ႈ ၸဝ်ႈယေႇသု ၵေႃႈ ၸဝ်ႈယေႇသုတႄႉၼႆႉ ၸိူင်ႉႁိုဝ်ၼေႃႈ။ ယဝ်ႉၵေႃႈ ႁဝ်းၶႃႈပဵၼ်ၵျွင်း ပိၵ်ႉမၢၼ်ႇၶွင်ၽြႃးပဵၼ်ၸဝ်ႈၼႆႉ ဝၼ်းမိူဝ်ႈၼႆႉၶႃႈ ၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ် ၵဵဝ်ႇၵပ်းလွင်ႈဢၼ်ၼႆႉၼႆၶႃႈၼေႃႈ။ ၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ ႁဝ်းၶႃႈသူးတွင်းၵမ်းၼိုင်ႈၶႃႈဢေႃႈ။ ၽြႃးပဵၼ်ၸဝ်ႈ တၢင်ႇၵျေးၸူးၸဝ်ႈႁဝ်း ၸဝ်ႈႁဝ်းၶႃႈ လီမျၢတ်ႈၼႃႇၼိူဝ်ႁဝ်းၶႃႈ ၽြႃးပဵၼ်ၸဝ်ႈ။ ဢလူဝ်ႇၶွင်ၸဝ်ႈႁဝ်းၶႃႈ ႁႂ်ႈႁဝ်းၶႃႈဢဝ်ၶေႃႈၵႂၢမ်းၶွင်ၽြႃးပဵၼ်ၸဝ်ႈ တီႈႁဝ်းၶႃႈလႆႈဢဵၼ်လႆႈႁႅင်းၼႆႉ လႆႈပၼ်ဢဵၼ်ပၼ်ႁႅင်းပီႈၼွင်ႉတၢင်ႇၵေႃႉလႄႈ တၢင်ႇၵျေးၸူးၸဝ်ႈႁဝ်းၶႃႈဢေႃႈ။ ၶေႃႈၵႂၢမ်းဢၼ်တီႈဝၼ်းမိူဝ်ႈၼႆႉ တီႈၶႃႈတေလႆႈလၢတ်ႈဢွၵ်ႇ ၵူႈၶေႃႈၵူႈၵႂၢမ်း ႁႂ်ႈပဵၼ်ၶေႃႈၵႂၢမ်းဢၼ်လီလုၵ်ႉတီႈၸဝ်ႈႁဝ်းၶႃႈမႃး လႄႈ ၽြႃးပဵၼ်ၸဝ်ႈ ဝိၺိၺ်ႇမူတ်းၸၢင်ႇၸဝ်ႈ လႆႈဢွၼ်သူင်ႇဢွၼ်ၼမ်း ပိုတ်ႇၼႄသၢႆတႃၽၢႆႇဝိၺိၺ်ႇ ပီႈၼွင်ႉႁဝ်းၶဝ်ၵူႈၵေႃႉ ႁႂ်ႈလႆႈႁူပွင်ႇတႃလႅင်း ႁႂ်ႈလႆႈႁူႉၸၵ်းပွင်ႇၸႂ်ၶေႃႈၵႂၢမ်းၽြႃးပဵၼ်ၸဝ်ႈ လႆႈၵႂႃႇမႃးလူၺ်ႈၵၼ်ၼႃႇ ၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း လႄႈ သုတ်းၸူးၸၢမ်ႇၽြႃးပဵၼ်ၸဝ်ႈ ဢိင်ပိုင်ႈဢႃးၵူဝ်းၵႃႈတီႈၼေႃႈ ၸဝ်ႈႁဝ်းၶႃႈ ၼမ်တိုၵ်ႉၶိုၼ်ႈလိူဝ်သေၵဝ်ႇသေၵမ်းၶႃႈ။ ႁဝ်းၶႃႈယုၵ်ႉယွင်ႈလႄႈ တၢင်ႇၵျေးၸူးၸဝ်ႈႁဝ်းလႄႈ သူးတွင်းသႄႈၵၢပ်ႈၼႂ်းၼႃႇမမျၢတ်ႈၸဝ်ႈယေႇသုၶရိတ်ႉတီႈၶႃႈဢေႃႈ ၸဝ်ႈႁဝ်းၶႃႈ။ ဢႃႇမဵၼ်ႇ။ တၢင်ႇၵျေးၸူးၽြႃးပဵၼ်ၸဝ်ႈၶႃႈဢေႃႈၼေႃႈ။ ဝၼ်းမိူဝ်ႈၼႆႉၶႃႈ ၶႃႈလႆႈလၢတ်ႈၼႄလွင်ႈဢၼ်တီႈၼေႃႈ ၸဝ်ႈယေႇသုႁေႃႈၽီႁၢႆႉဢွၵ်ႇၼႆၶႃႈဝႃႈၼႃႇ။ ၽီဢမ်ႇၸႂ်ႈၽီထမ်ႇမတႃႇၼႃႇ ၽီႁၢႆႉၼႃႇၼေႃႈ။ ၽီၼႆႉမၼ်းတေမီးလၢႆမဵဝ်းဢိူဝ်ႈ ၽီၼူၼ်ႉဝႃႈ ၽီၼႆႉဝႃႈ ၽီၼူၼ်ႉၼေႃႈ။ ၵူၺ်းၵႃႈဝႃႈ ၽီႁၢႆႉၼႆၶႃႈဝႃႈ တီႈၸဝ်ႈယေႇသုလိုပ်ႈဢွၵ်ႇမၼ်းၼႃႇၼႃႇ။ ပေႃးၸိူင်ႉၼၼ် ႁဝ်းၶႃႈလၢတ်ႈယူႇတၢင်ႇသေႇ လွင်ႈဝႃႈၸဝ်ႈယေႇသုပႄႉၼႅင်ႈၽီ ပႄႉၼႅင်ႈၽီ ၼႂ်းသမ်ႇမႃႇၵျၢမ်းလီ ပေႃးဝႃႈႁဝ်းၶႃႈမေႃဢၢၼ်ႇၼႆ ၸဝ်ႈယေႇသုလိုပ်ႈဢွၵ်ႇၽီ ၸဝ်ႈယေႇသုပႄႉၼႅင်ႈၽီၼႆႉ မၼ်းမီးလၢႆတီႈၼႆၶႃႈၼေႃႈ။ ၵူၺ်းၵႃႈမိူဝ်ႈၼႆႉၶႃႈ ၶႃႈလႆႈလၢတ်ႈၼႄဢိတ်းၼိုင်ႈၼေႃႈ ဝႃႈတၢင်းတီႈၶႃႈလၢတ်ႈ လွင်ႈတီႈႁဝ်းၶႃႈပဵၼ်ၵျွင်းပိၵ်ႉမၢၼ်ႇၽြႃးပဵၼ်ၸဝ်ႈၼႆႉၶႃႈ ၶႃႈလႆႈလၢတ်ႈၼႄပီႈၼွင်ႉႁဝ်းၶဝ် လွင်ႈၸဝ်ႈယေႇသုလိုပ်ႈၽီႁၢႆႉဢွၵ်ႇၼၼ်ႉၼေႃႈ။ ၼႂ်းၵျၢမ်းလုၵႃႇ ၶေႃႈယႂ်ႇ 8 ၼေႃႈ ၵျၢမ်းလုၵႃႇ ၶေႃႈယႂ်ႇ 8 ၶေႃႈလဵၵ်ႉ 26 ၵႂႃႇၼၼ်ႉၶႃႈၼေႃႈ ထိုင် 33 ၼၼ်ႉၶႃႈၼေႃႈ ၶႃႈတေဢၢၼ်ႇၵႂႃႇၵႃႈၼႆႉၼႆၶႃႈၼေႃႈ။ ၶဝ်ၶၢမ်ႈၼမ်ႉႁွတ်ႈၵႂႃႇထိုင်တီႈမိူင်းၵေႇရသႃႇ ဢၼ်မီးၽၢႆႇပုၼ်ႉၼွင် တေႃႇၼႃႈမိူင်းၵႃႇလိလႄး ပုၼ်ႉၼၼ်ႉဢေႃႈ။ မိူဝ်ႈဢၼ်မၼ်းၸဝ်ႈၶိုၼ်ႈၽင်ႇၵႂႃႇယူႇၸိုင် ၵူၼ်းဝဵင်းၵေႃႉၼိုင်ႈ ဢၼ်ၽီႁၢႆႉၶဝ်ႈၼၼ်ႉ မႃးႁူပ်ႉထူပ်းမၼ်းၸဝ်ႈဢေႃႈ။ မၼ်းၼၼ်ႉ ယင်းဢမ်ႇၼုင်ႈၶူဝ်းၼုင်ႈလဵင်း ဢမ်ႇယူႇၼႂ်းႁိူၼ်းၼႂ်းယေး ၵူၺ်းၵႃႈ ၵူၺ်းယူႇၵႃႈၼႂ်းပႃႇႁဵဝ်ႈဝႆႉႁိုင်ၼႃႇဢေႃႈ။ မိူဝ်ႈဢၼ်မၼ်းႁူပ်ႉၸဝ်ႈယေႇသုၼၼ်ႉၸိုင် ႁွင်ႉႁႆႈလႄႈ ၶုပ်းမုပ်ႇသေယဝ်ႉ ဢဝ်တင်းသဵင်ဢၼ်ယႂ်ႇၼႃႇလႄႈ လဝ်ႈလၢတ်ႈဝႃႈ၊ ယေႇသု လုၵ်ႈၽြႃးပဵၼ်ၸဝ်ႈ ဢၼ်ယႂ်ႇမျၢတ်ႈၼႃႇတီႈၶႃႈဢိူၺ်း၊ ၸဝ်ႈႁဝ်းလူဝ်ႇၵႃႈသင်တီႈၵဝ်ၶႃႈ၊ ၵဝ်ၶႃႈတွင်းပၢၼ်ႇၸဝ်ႈႁဝ်းဢေႃႈ၊ ယႃႇပေပၼ်တုၵ်ႉၶတီႈၵဝ်ၶႃႈသေၵမ်း ဝႃႈၼင်ႇၼႆဢေႃႈ။ ၼႆႉ မီးဝၼ်းၼိုင်ႈၼႃႇ ၸဝ်ႈယေႇသု ၶၢမ်ႈၵႂႃႇၵႃႈတီႈၽၢၵ်ႇၽၢႆႇတၢင်းၵူၼ်ႈၼမ်ႉၼေႃႈ တီႈဝဵင်းၵႃႇလိလႄးၼႆၶႃႈဝႃႈၼႃႇ။ မိူဝ်ႈၼၼ်ႉၼႃႇ မိူဝ်ႈၸဝ်ႈယေႇသုၶိုၼ်ႈၽင်ႇမႃးၼႆႉ ၸဝ်ႈယေႇသုလႆႈႁူပ်ႉထူပ်းၵၼ်တင်းၽႂ်ၶႃႈလႃႇ၊ ၵူၼ်းၼိုင်ႈၵေႃႉ တီႈဢၼ်ၽီႁၢႆႉၶဝ်ႈၼႂ်းတူဝ်မၼ်းဝႃႈ ၽီႁၢႆႉၶဝ်ႈၼႂ်းတူဝ်မၼ်းၼႆႉဢႃႈ သိူဝ်ႈၶူဝ်းမၼ်းၼႆႉၵေႃႈ မၼ်းဢမ်ႇၼုင်ႈဢမ်ႇၶႂ်ႈသႂ်ႇ လႄႈၵေႃႈ မၼ်းယူႇၵႃႈတီႈလႂ် ယူႇၼႂ်းပႃႇႁဵဝ်ႈဢႃႈ ယူႇၼႂ်းပႃႇႁဵဝ်ႈသမ်ႉႁၢႆႉဢႃႈၼေႃႈ ဢမ်ႇၸႂ်ႈၶႃႈႁႃႉ။ ယူႇၼႂ်းပႃႇႁဵဝ်ႈၵေႃႈ ၽီႁၢႆႉၽီမိူၵ်ႈၵႃႈလႂ်ၵေႃႈ မၼ်းၸူႉၵၼ်တီႈမၼ်းမူတ်းဢႃႈ ၸႂ်ႈၶႃႈၼႄႇ။ ၵွပ်ႈပိူဝ်ႈၸိူင်ႉၼႆ မိူဝ်ႈမၼ်းယူႇၼႂ်းပႃႇႁဵဝ်ႈယဝ်ႉၵေႃႈ ၶူဝ်းလဵင်းၵေႃႈဢမ်ႇၼုင်ႈၼႆၶႃႈဝႃႈၼႃႇ။ ၵူၺ်းၵႃႈ မိူဝ်ႈၼၼ်ႉၼႃႇၼေႃႈ မၼ်းဢီႈသင်ၶႃႈလႃႇ မိူဝ်ႈၸဝ်ႈယေႇသုႁၼ်မၼ်းၼႆႉ ၽီႁၢႆႉၶဝ်ႈမႃးႁူပ်ႉထူပ်းမၼ်းၸဝ်ႈဢေႃႈ။ မၼ်းၼၼ်ႉယင်းဢမ်ႇၼုင်ႈၶူဝ်းၼုင်ႈလဵင်း ဢမ်ႇယူႇၼႂ်းႁိူၼ်းၼႂ်းယေး ၵူၺ်းၵႃႈ ယူႇၼႂ်းပႃႇႁဵဝ်ႈဝႆႉႁိုင်ၼႃႇဢေႃႈ။ မိူဝ်ႈဢၼ်မၼ်းႁူပ်ႉၸဝ်ႈယေႇသုၼၼ်ႉၸိုင်ၼႃႇ မိူဝ်ႈမၼ်းမႃးႁူပ်ႉၵၼ်တင်းၸဝ်ႈယေႇသုၼႆႉ မၼ်းႁဵတ်းၸိူင်ႉႁိုဝ်ၼႆ ႁွင်ႉႁႆႈလႄႈၼႆဝႃႈ ၶုပ်းမုပ်ႇသေယဝ်ႉၼႆဝႃႈ ဢဝ်တင်းသဵင်ဢၼ်ယႂ်ႇၼႃႇၼႆၶႃႈဝႃႈၼႃႇ။ ႁွင်ႉၵေႃႈႁွင်ႉႁႆႈ လဵဝ်ၵေႃႈၼင်ႈၶုပ်ႉၶဝ်ႇၽၢႆႇၼႃႈၸဝ်ႈယေႇသုဢႃႈ ႁွင်ႉႁႆႈၼႃႇ။ မၼ်း ပေႃးဝႃႈႁွင်ႉႁႆႈၼင်ႈၶုပ်ႉၶဝ်ႇၼႆ သတႅင်းဝႃႈမၼ်းၼႆႉၶႃႈ မၼ်းၵူဝ် မၼ်းၵူဝ်ၼႃႇဝႃႈ ၵူဝ်ပေႃးသၢၼ်ႇၼႃႇဝႃႈ ၼေႃႈ ႁွင်ႉႁႆႈသေၵေႃႈ ၶုပ်းမုပ်ႇၽၢႆႇၼႃႈၸဝ်ႈယေႇသုၼႆၶႃႈဝႃႈၼႃႇ။ မိူဝ်ႈၼၼ်ႉၶႃႈၼေႃႈ ႁွင်ႉတင်းသဵင်ဢၼ်ယႂ်ႇၼႃႇၼႆဝႃႈ သဵင်ယႂ်ႇၼႃႇၼႆဝႃႈ သဵင်ႁွင်ႉတင်းသဵင်ဢၼ်ယႂ်ႇၼႃႇၼႆဝႃႈ မၼ်းလၢတ်ႈၸိူင်ႉႁိုဝ်ၼႆ မၼ်းဝႃႈ ယေႇသု လုၵ်ႈၽြႃးပဵၼ်ၸဝ်ႈ ဢၼ်ယႂ်ႇမျၢတ်ႈၼႃႇတီႈၶႃႈဢိူၺ်း ၼႆၶႃႈဝႃႈ။ တေႃႈၼင်ႇၽီႁၢႆႉလၢတ်ႈၸိူင်ႉႁိုဝ် ၽီႁၢႆႉၼႃႇ မၼ်းလၢတ်ႈၸဝ်ႈယေႇသုၸိူင်ႉႁိုဝ်ၶႃႈ ယေႇသုၸဝ်ႈ လုၵ်ႈၸဝ်ႈၽြႃး တီႈဢၼ်ယႂ်ႇမျၢတ်ႈၼႃႇ ၼႆဝႃႈ။ ၽီႁၢႆႉၸွင်ႇမၼ်းႁူႉၶႃႈဝႃႈ ၸဝ်ႈယေႇသုယႂ်ႇမျၢတ်ႈၼႃႇ ၸွင်ႇမၼ်းႁူႉၶႃႈၼႄႇ ႁူႉဢေႃႈ။ ၽီႁၢႆႉႁူႉဢေႃႈ။ ႁဝ်းၵူၺ်းဢႃႈ ပၢင်ပွၵ်ႈႁဝ်းဢမ်ႇႁူႉ။ ၽီႁၢႆႉႁူႉၼေႃႈ၊ ၽီႁၢႆႉႁူႉဝႃႈ ၸဝ်ႈယေႇသုၼႆႉ တႄႉၼႅၵ်ႇမၼ်း ၸဝ်ႈယေႇသုၼႆႉဢႃႈ ပဵၼ်ၸဝ်ႈၽြႃးယၢၼ်ယႂ်ႇမျၢတ်ႈ ပဵၼ်တၢင်းၶူဝ်းယႂ်ႇ မၼ်းႁူႉၶႃႈဢေႃႈ။ မိူဝ်ႈၼၼ်ႉ မၼ်းၵူဝ်သေၵေႃႈ မၼ်းမႃးၶုပ်ႉၶဝ်ႇသေၵေႃႈ မၼ်းလၢတ်ႈၸဝ်ႈယေႇသုၸိူင်ႉၼႆၼႆၶႃႈၼေႃႈ။ ႁဝ်းၶႃႈႁၼ်ၸိူင်ႉၼႆၶႃႈဢေႃႈ ၼေႃႈ။ ယေႇသု လုၵ်ႈၽြႃးပဵၼ်ၸဝ်ႈ ဢၼ်ယႂ်ႇမျၢတ်ႈၼႃႇတီႈၶႃႈဢိူၺ်း ၼႆဝႃႈ။ ၸဝ်ႈႁဝ်းလူဝ်ႇၵႃႈသင်တီႈၵဝ်ၶႃႈ ၼႆၶႃႈဝႃႈၼေႃႈ။ ၵဝ်ၶႃႈတွင်းပၢၼ်ႇၸဝ်ႈႁဝ်းဢေႃႈ၊ ယႃႇပေပၼ်တုၵ်ႉၶတီႈၶႃႈသေၵမ်း ဝႃႈၼင်ႇၼႆဢေႃႈ ၼႆဝႃႈၼေႃႈ။ မိူဝ်ႈၼႆႉ ဢၼ်ၶႃႈလႃႈ ၸဝ်ႈႁဝ်းလူဝ်ႇဢီႈသင် ၸဝ်ႈႁဝ်းမႃးတီႈၶႃႈ ၼႆဝႃႈၼေႃႈ။ ၵူဝ်ၵူဝ်သၼ်ႇသၼ်ႇၼႆႉၼႃႇ ၸဝ်ႈႁဝ်းၶႃႈ ယႃႇပေမႃးပၼ်တၢင်းတုၵ်ႉၶၶႃႈ ၼႆဝႃႈ။ ၸဝ်ႈယေႇသု ၸင်ႇလႆႈလၢတ်ႈၶႃႈ ၼႆဝႃႈ မၼ်းတေမႃးပၼ်တုၵ်ႉၶၽီႁၢႆႉ။ မၼ်းဢမ်ႇပႆႇလၢတ်ႈသေၵမ်း၊ မၼ်းၸဝ်ႈဢမ်ႇပႆႇလၢတ်ႈသေၵမ်း။ ၵူၺ်းၵႃႈ ၽီႁၢႆႉႁူႉဝႃႈ တၢင်းၶူဝ်းဢဵၼ်ႁႅင်းၶွင်ၸဝ်ႈယေႇသုၼႆႉဢႃႈ ပေႃးဝႃႈၸဝ်ႈယေႇသုၵႂႃႇၼႃႇ ၽီႁၢႆႉမၼ်းတေလႆႈဢွၵ်ႇၵႂႃႇ မၼ်းႁူႉတူဝ်မၼ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ဢူဝ်း ၸဝ်ႈဢၼ်လုၵ်ႈၸဝ်ႈၽြႃးၸဝ်ႈယေႇသု တီႈဢၼ်ယႂ်ႇမျၢတ်ႈၼႃႇဢိူၺ်း သူမႃးၵႃႈတီႈၼႆႈ သူမႃးတေမႃးပၼ်တၢင်းတုၵ်ႉၶၶႃႈႁႃႉ ၼႆဝႃႈ။ ၽီၼႆႉဝႃႈၸဝ်ႈယေႇသုၼႃႇ။ ၵမ်းၼႆႉမႃးၼေႃႈ ဝႃႈၼင်ႇၼႆဢေႃႈ ၼႆဝႃႈ။ မၼ်းလၢတ်ႈၸိူင်ႉၼင်ႇၼႆ ၵွပ်ႈပိူဝ်ႈမၼ်းၸဝ်ႈလႆႈပုင်ဢမိၼ်ႉ ႁႂ်ႈၽီႁၢႆႉၼၼ်ႉ ဢွၵ်ႇသေၵႃႈၼႂ်းၵေႃႉၼၼ်ႉၵႂႃႇဢေႃႈ ၼႆၶႃႈဝႃႈၼေႃႈ။ မိူဝ်ႈၼၼ်ႉ ၸဝ်ႈယေႇသုဝႃႈၸိူင်ႉႁိုဝ်ၶႃႈလႃႇ၊ ၸဝ်ႈယေႇသုပုင်ဢမိၼ်ႉႁႂ်ႈၽီႁၢႆႉတီႈယူႇၼႂ်းတူဝ်ၵူၼ်းၵေႃႉၼႆႉ ဢွၵ်ႇၵႂႃႇ။ ၸဝ်ႈယေႇသုတီႈသင်ႇၸိူင်ႉၼၼ်ၼေႃႈ။ ၸဝ်ႈယေႇသုမီးဢမိင်ႉဢႃႇၼႃႇၵႃႈတီႈၼိူဝ်မၼ်း။ ဢၼ်ၼၼ်ႉဢမ်ႇၸႂ်ႈၽီထမ်ႇမတႃႇ ပဵၼ်ၽီႁၢႆႉၼေႃႈ။ ၽီႁၢႆႉမၼ်းမီးလၢႆတူဝ်။ ၵူၺ်းၵႃႈ ၽႂ်ပႄႉၼႅင်ႇမၼ်းၶႃႈ၊ ၸဝ်ႈယေႇသု ၸဝ်ႈယေႇသုပႄႉၼႅင်ႇမၼ်းၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈၼႆလႄႈ ၵႃႈၼႆႉၼႆႉၼေႃႈ မၼ်းလၢတ်ႈဝႆႉ လွင်ႈမၼ်းသမ်ႉ မၼ်းၸဝ်ႈလၢတ်ႈၸိူင်ႉၼႆ ၵွပ်ႈပိူဝ်ႈၸဝ်ႈလႆႈပုင်ဢမိင်ႉ ႁႂ်ႈၽီႁၢႆႉၼၼ်ႉ ဢွၵ်ႇသေၵႃႈၼႂ်းၵေႃႉၼၼ်ႉၵႂႃႇဢေႃႈ။ လွင်ႈမၼ်းသမ်ႉ ၽီႁၢႆႉၶဝ်ႈၼႂ်းမၼ်း ပွၵ်ႈၼမ်ၼႃႇယဝ်ႉ ပိၵ်ႉသမ်ႉဢဝ်ၸိူၵ်ႈလဵၵ်း တင်းၶူၺ်ႇတိၼ် မတ်ႉၽုၵ်ႇဝႆႉသေၵေႃႈ မၼ်းၸၢင်ႈတိုတ်ႉၶၢတ်ႇသေယဝ်ႉ ၽီႁၢႆႉၼၼ်ႉ ဢွၼ်မၼ်းၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇယူႇဢေႃႈ။ ၵူၼ်းၵေႃႉၼၼ်ႉၼႃႇ ၽီႁၢႆႉၶဝ်ႈၼႂ်းတူဝ်မၼ်းၼႆႉ လၢႆပွၵ်ႈၼႆၶႃႈဝႃႈၼႃႇ၊ လၢႆပွၵ်ႈ လၢႆပွၵ်ႈ ၽီႁၢႆႉၼႆႉ ၶဝ်ႈၼႆႉ ၼမ်ၼႃႇယူႇ။ ၵမ်းၼႆႉ ၶဝ်ႁဵတ်းၸိူင်ႉႁိုဝ်ၼႆ ၶဝ်ဢဝ်ၸိူၵ်ႈလဵၵ်းၼႆႉ မတ်ႉတိၼ်မတ်ႉမိုဝ်းမၼ်းဝႃႈ။ မတ်ႉတိၼ်မတ်ႉမိုဝ်းၵေႃႈ ဢမ်ႇပႄႉလႆႈဢႃႈ၊ ၽီၼႆႉႁၢႆႉ ဢမ်ႇႁၢႆႉၼႆ မတ်ႉတိၼ်မတ်ႉမိုဝ်းၼႆႉၵေႃႈ မၼ်းယင်းၶၢတ်ႇမူတ်းလႆႈဢႃႈ ၽီႁၢႆႉၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၵႃႈၼႆႉၼႆႉ ၸဝ်ႈၶဝ်ၶဵၼ်ဝႆႉၸိူင်ႉၼႆၶႃႈၼေႃႈ။ ပိၵ်ႉသမ်ႉဢဝ်ၸိူၵ်ႈလဵၵ်းတင်းၶူၺ်ႇတိၼ် မတ်ႉၽုၵ်ႇဝႆႉသေၵေႃႈၼႆဝႃႈ မၼ်းၸၢင်ႈတိုတ်ႉၶၢတ်ႇသေယဝ်ႉ ၽီႁၢႆႉၼၼ်ႉ ဢွၼ်မၼ်းၶဝ်ႈထိူၼ်ႇၶဝ်ႈၶိူဝ်းၼႆဝႃႈၼၼ်။ ၽီႁၢႆႉယင်း ၼိပ်ႉၸၵ်ႉမၼ်းၼေႃႈ ဢွၼ်ၶဝ်ႈထိူၼ်ႇၶဝ်ႈပႃႇတိၵ်းတိၵ်းၼေႃႈ ႁဵတ်းႁၢႆႉမၼ်းၼေႃႈ။ ၵူၺ်းၵႃႈ ၼႂ်းၶေႃႈလဵၵ်ႉ 30 ၼႆႉ မၼ်းဝႃႈ ၸဝ်ႈယေႇသုထၢမ်တီႈမၼ်းလႄႈဝႃႈ ၸိုဝ်ႈသင် ၸိုဝ်ႈမႂ်းၸိုဝ်ႈသင် ဝႃႈၼင်ႇၼႆလႄႈ ပိူဝ်ႈဢၼ်ပဵၼ်ၽီၽုင်ၶဝ်ႈၵႃႈၼႂ်းမၼ်းလႄႈ မၼ်းၶိုၼ်းလဝ်ႈလၢတ်ႈလႄႈဝႃႈ ၸိုဝ်ႈၵဝ်ၶႃႈပဵၼ်ၽီၽုင်ဢေႃႈ ဝႃႈၼင်ႇၼႆဢေႃႈ။ ၽီၼႆႉမၼ်းမီးၸိုဝ်ႈၼေႃႈ၊ မၼ်းမီးၸိုဝ်ႈၸွမ်းၽီၵေႃႈ ၽီၼိူဝ်ႁွႆ ၽီၼိူဝ်လွႆ ၽီတူၼ်ႈမႆႉ ၽီဢႃႈၼေႃႈ၊ မၼ်းမီးၸိုဝ်ႈၸွမ်းၼေႃႈ။ မိူဝ်ႈၸဝ်ႈယေႇသုလၢတ်ႈဝႃႈ ၸိုဝ်ႈမႂ်းၸိုဝ်ႈႁွင်ႉယၢင်ၼႆဝႃႈ ၸဝ်ႈယေႇသုဝႃႈ မၼ်းလၢတ်ႈၸိူင်ႉႁိုဝ် ၸိုဝ်ႈၵဝ်ၶႃႈ ၸိုဝ်ႈႁွင်ႉဝႃႈ ၽီၽုင်ၼႆဝႃႈ။ ၽီၽုင်ဢၼ်ၼၼ်ႉၼႆႉ မၼ်းယူႇၵေႃႉလဵဝ်ၶႃႈၼႃႇ၊ မၼ်းယူႇပဵၼ်ၽုင်ဢႃႈ၊ မၼ်းယူႇပဵၼ်ၽုင်။ ၽီၼိုင်ႈတူဝ်ဝႆႉ ၵူၼ်းယင်းၵူဝ်ၼႆႉ ပေႃးပဵၼ်ၽီပဵၼ်ၽုင်ၼႆ တေပဵၼ်ၸိူင်ႉႁိုဝ်ၶႃႈ။ ပႄႉမၼ်းလႆႈဢႃႈ ၼွင်ႉၸႂ်ၶႃႈႁႃႉ။ ၵူၺ်းၵႃႈ ၸဝ်ႈယေႇသုပႄႉမၼ်းလႆႈ၊ မၼ်းပဵၼ်ၽီၽုင်ၼႆၶႃႈဝႃႈၼႃႇ။ ဝႃႈၼင်ႇၼႆဢေႃႈ။ ၽီၸိူဝ်းၼၼ်ႉၼႆဝႃႈ ၼင်ႇႁိုဝ်ၸဝ်ႈယေႇသု တၵ်းတေဢမ်ႇႁေႃႈၶဝ်ပႅတ်ႈ ၵႂႃႇၵႃႈၼႂ်းငရၢႆးဢၼ်လိုၵ်ႉဢၼ်လမ်ႇၼၼ်ႉသေပိူၼ်ႈၼၼ်ႉၸိုင် ၼႆဝႃႈ တွင်းပၢၼ်ႇတီႈမၼ်းၸဝ်ႈဢေႃႈ။ မၼ်းၵူဝ်ယၢင်ႇၵေႃႈ ၽီၸိူဝ်းၼၼ်ႉ ၽီၽုင်ၼၼ်ႉ မၼ်းၵူဝ်ယၢင်ႇ ၵူဝ်ၸဝ်ႈယေႇသု ဢဝ်ၶဝ်လူင်းၵႃႈတီႈမေႃႈၽၢႆးငရၢႆးဝႃႈၼႆ ၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းတွင်းပၢၼ်ႇၸဝ်ႈယေႇသုဝႃႈ ၸဝ်ႈယေႇသု ယႃႇပေႁဵတ်းႁႂ်ႈၶႃႈ ယႃႇပေသီႇယႃႇႁႂ်ႈၶႃႈ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈမၼ်းႁူႉတီႈယူႇၶွင်ၽီၼႆႉ ပဵၼ်တီႈၵႃႈလႂ်ၶႃႈ။ ငရၢႆး ၼႄႉၼွၼ်း။ မိူင်းငရၢႆးဢႃႈ ဝၼ်းၼိုင်ႈမႃး ၽီ ၽြႃးပဵၼ်ၸဝ်ႈ တေဢဝ်လူင်းၵႃႈတီႈၼၼ်ႈမူတ်းဢႃႈ။ ၽီၼႆႉ ၵႃႈပဵၼ်ၽီတင်းသဵင်ႈတင်းမူတ်း ဝၼ်းၼိုင်ႈ တေလူင်းၵႃႈတီႈမေႃႈၽၢႆးငရၢႆးမူတ်း။ ၵွပ်ႈပိူဝ်ႈမၼ်းႁူႉတီႈယူႇၶွင်မၼ်းၼႆႉ ပဵၼ်ၵႃႈတီႈမိူင်းငရၢႆး မၼ်းႁူႉယဝ်ႉၼေႃႈ။ ၸဝ်ႈယေႇသု ပႆႇလၢတ်ႈယၢင်ႇၼၼ် မၼ်းႁူႉယဝ်ႉဝႃႈ တီႈယူႇၶွင်ၶဝ် ၵမ်းလိုၼ်းသုတ်းၼႆႉ ပဵၼ်မိူင်းငရၢႆးၼေႃႈ။ ၵူၺ်းၵႃႈဝႃႈ မၼ်းဢမ်ႇၶႂ်ႈလႆႈၵႂႃႇၵႃႈတီႈမိူင်းၵႃႈလႆႈၵေႃႉလဵဝ် ဢမ်ႇၶႂ်ႈလႆႈၵႂႃႇၵႃႈတီႈမိူင်းၵႃႈလႆႈ မၼ်းဢမ်ႇၶႃႈ မၼ်းလၵ်ႉဢဝ်ၸၢၼ်ဢဝ် လုၵ်ႈလၢင်းၶွင်ၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း တီႈဢၼ်ၽြႃးပဵၼ်ၸဝ်ႈၽၼ်းသၢၵ်ႈၼၼ်ႉ ႁႂ်ႈလႆႈလူင်းၵႂႃႇၸွမ်းမၼ်း။ မၼ်းယႃႉၵဝ်း မၼ်းပႅတ်ႉလႅၼ် ၸွင်ႇၸႂ်ႈၶႃႈ ၼေႃႈ။ ၵွပ်ႈၼႆလႄႈ ၵမ်းၼႆႉမၼ်းဝႃႈ မၼ်းတွင်းပၢၼ်ႇၸဝ်ႈယေႇသုၼႆၶႃႈဝႃႈၼႃႇ။ ၵႃႈတီႈႁိမ်းၼၼ်ႉ မီးၽုင်မူၽုင်ၼိုင်ႈ ဢၼ်မီးမူၼၢမ်ၼႃႇ လဵင်ႉယူႇၵႃႈတီႈတူၼ်ႈလွႆဢေႃႈ ၼႆဝႃႈၼေႃႈ။ ၽီႁၢႆႉၸိူဝ်းၼၼ်ႉ ယွၼ်းဢၶႂၢင်ႉႁႂ်ႈလႆႈၶဝ်ႈၵႃႈၼႂ်းမူၸိူဝ်းၼၼ်ႉလႄႈ ၵႃႈလႆႈၼႂ်းမူၸိူဝ်းၼၼ်ႉလႄႈ ၸဝ်ႈယေႇသုၵေႃႈ ပၼ်ဢၶႂၢင်ႉဢေႃႈ ၼႆဝႃႈ။ မိူဝ်ႈၼၼ်ႉၼႃႇ ၽီၸိူဝ်းၼႆႉဝႃႈ ပေႃးႁဝ်းဢွၵ်ႇၵႂႃႇၵႃႈတီႈၼႂ်းတူဝ်ၵူၼ်းၼႆႉ ႁဝ်းဢမ်ႇမီးတီႈယူႇ ၼႆဝႃႈၼႃႇ။ ယွၼ်းဢၶႂၢင်ႉတီႈၸဝ်ႈယေႇသုဝႃႈ တီႈၵႃႈၼၼ်ႉၼႃႇ မၼ်းမီးၽုင်မူၼၢမ်ၼႃႇ ၵူၼ်းလဵင်ႉမူဝႃႈၼၼ်ႉ ၵူၼ်းလဵင်ႉမူမီးပဵၼ်ၽုင်ၼၼ်ႉ ဢူဝ်း ၸဝ်ႈယေႇသု ႁဝ်းၶႃႈယွၼ်းဢၶႂၢင်ႉႁႂ်ႈႁဝ်းလႆႈၶဝ်ႈၼႂ်းၽုင်မူၼႆႉ ၼႆဝႃႈ။ မိူဝ်ႈမၼ်းဢွၵ်ႇၸၢၵ်ႇၵႃႈတီႈၵူၼ်းၵေႃႉၼၼ်ႉၼေႃႈ ၸဝ်ႈယေႇသုၵေႃႈ ပၼ်ဢၶႂၢင်ႉၵႃႈတီႈမၼ်းၼေႃႈ။ ၵွပ်ႈၵႃႈၼႆႉၼႆႉၼေႃႈ ႁဝ်းၶႃႈဢၢၼ်ႇၵႂႃႇထႅင်ႈၼေႃႈ။ ပၼ်ဢၶႂၢင်ႉႁႂ်ႈႁဝ်းၶႃႈလႆႈၶဝ်ႈၵႂႃႇၵႃႈတီႈၼႂ်းမူၼၼ်ႉ ၼႆဝႃႈၼႃႇ။ ၼႂ်းၶေႃႈလဵၵ်ႉ 33 လၢတ်ႈၸိူင်ႉႁိုဝ် ၽီႁၢႆႉတင်းလၢႆၵေႃႈ ဢွၵ်ႇသေၵႃႈတီႈၵူၼ်းၵေႃႉၼၼ်ႉသေယဝ်ႉ မိူဝ်ႈဢၼ်ၶဝ်ႈၵႃႈၼႂ်းမူၸိူဝ်းၼၼ်ႉၸိုင် ၼႆဝႃႈ ၽုင်မူၼၼ်ႉၵေႃႈ ၶုၼ်ႇလႅၼ်ႈလူင်း ၽင်ႇ ဢီႈသင်ၵေႃႈ ႁိူၵ်ႈၸၢၼ်းၼေႃႈ ႁိူၵ်ႈၸၢၼ်းၼႆၶႃႈ ၼႆၵေႃႈၵဵဝ်ႇ ႁၢၵ်ႈ ၽင်ႇႁိူဝ်း ၼႆဝႃႈၼႃႇ ၽင်ႇႁိူဝ်း ၸၢၼ်းၵႂႃႇၵႃႈၼႂ်းၼမ်ႉၼွင်လႄႈ ၼႆဝႃႈၼေႃႈ ၵႅမ်ႉၼမ်ႉတၢႆတင်းသဵင်ႈဢေႃႈ။ ၽီၶဝ်ႈၼႂ်းမူၵေႃႈ မူၸွင်ႇလီႁႃႉ။ ၽီမၼ်းၶဝ်ႈၼႂ်းမူ မူယင်းမီးဢသၢၵ်ႈၼေႃႈ ယင်းမၼ်းႁဵတ်းႁႂ်ႈမူတၢႆၸွမ်းမၼ်းထႅင်ႈဢႃႈ ၸႂ်ႈၶႃႈႁႃႉ။ မူတင်းသဵင်ႈတင်းလူင်ၼႆႉ မူပဵၼ်ၽုင်ၼႆႉ လႆႈၵႅမ်ႉၼမ်ႉႁေ လႆႈတၢႆၵႂႃႇၼႆ ႁဝ်းၶႃႈလႆႈႁၼ်ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈတေလၢတ်ႈမွၵ်ႈၵႃႈၼႆႉၵူၺ်းၼေႃႈ။ ၽီၽုင်ၵေႃႈ ၸွင်ႇမၼ်းပႄႉၸဝ်ႈယေႇသုႁႃႉ။ ဢမ်ႇပႄႉၶႃႈ။ ဢၼ်ၼႆႉ ႁဝ်းၶႃႈလူဝ်ႇလႆႈႁူႉ ၶေႃႈထီႉၼိုင်ႈ ဢွၼ်တၢင်းသုတ်း ႁဝ်းသႂ်ႇဝႆႉၵႃႈတီႈၼႂ်းသမွင်ႁဝ်း ႁဝ်းသႂ်ႇဝႆႉၵႃႈတီႈၼႂ်းႁူဝ်ၸႂ်ႁဝ်း။ မိူဝ်ႈပိူၼ်ႈလၢတ်ႈမႃးလွင်ႈၽီဢၼ်ၼႆႉ ႁဝ်းသႂ်ႇဝႆႉလႄႈ ၵဝ်ပဵၼ်လုၵ်ႈၶွင်ၸဝ်ႈယေႇသု၊ ၸဝ်ႈယေႇသုမီးယူႇၸွမ်းၵဝ်၊ ၸဝ်ႈယေႇသုပႄႉၼႅင်ႈၽီႁၢႆႉၽိူဝ်းႁၢႆႉ၊ ၵဝ်တေဢမ်ႇလႆႈၵူဝ်လွင်ႈၽီဢၼ်ၼႆႉၼေႃႈ။ ႁဝ်းၶႃႈလူဝ်ႇလႆႈဢဝ်ႁႅင်းၵႃႈတီႈၸဝ်ႈယေႇသုၼႆ။ ဢၼ်ၼႆႉ ႁဝ်းၶႃႈၶႂ်ႈလႆႈလၢတ်ႈၼႄဝႃႈ ၽီၸိူင်ႉႁိုဝ်ၵေႃႈၶႃႈယဝ်ႉ ၸဝ်ႈယေႇသုပႄႉၼႅင်ႈတင်းသဵင်ႈတင်းမူတ်းၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ မီးလုင်းၼိုင်ႈၵေႃႉ တီႈမၼ်းပဵၼ်မေႃၽီၼေႃႈ မၼ်းသူးတွင်းၸွမ်းႁဝ်းၼိုင်ႈပွၵ်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈ ဢမ်ႇပေႃးၶႂ်ႈႁတ်းသူးတွင်းၸွမ်းႁဝ်းၼမ်။ မၼ်းႁူႉ မၼ်းဝႃႈ ၵူဝ်ၽီဢွၵ်ႇၵႂႃႇဝႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈၼႃႇ။ မၼ်းသူးတွင်းၸွမ်းႁဝ်းပွၵ်ႈလဵဝ်ၵူၺ်း။ မိူဝ်ႈၼၼ်ႉၶႃႈၵေႃႈ လၢတ်ႈလွင်ႈၶဝ်တၢင်းသိူဝ်းပျေႃႇ လၢတ်ႈပႃးလွင်ႈၽိူဝ်းလွင်ႈၽီလွင်ႈလၢႆမဵဝ်းၼေႃႈ။ မၼ်းႁတ်းမႃးသူးတွင်းထႅင်ႈဢႃႈ ဢီႈသင်ၶႃႈလႃႇ မၼ်းၵူဝ်ၽီမၼ်းဢွၵ်ႇၵႂႃႇၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈပဵၼ် တီႈၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ် ဝၼ်းမိူဝ်ႈၼႆႉ တီႈႁဝ်းၶႃႈလၢတ်ႈၵၼ်လွင်ႈၽီလွင်ႈၽိူဝ်းလၢႆမဵဝ်း ႁဝ်းၶႃႈဢမ်ႇတွင်ႈလူဝ်ႇၵူဝ်ၶႃႈ။ ႁဝ်းၶႃႈပူၼ်ႉလွတ်ႈယဝ်ႉၶႃႈဢေႃႈ။ ၵွပ်ႈၸဝ်ႈယေႇသုၶႃႈပူၼ်ႉလွတ်ႈယဝ်ႉၼေႃႈ။ ၵွပ်ႈပိူဝ်ႈၸဝ်ႈယေႇသုၶရိတ်ႉ ၸူႉလဵဝ်ပႃးလဵဝ်ၼႆ ၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ယဝ်ႉၵေႃႈထႅင်ႈၼိုင်ႈမဵဝ်းၶႃႈ ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ် တီႈတႄႉ ဝၼ်းမိူဝ်ႈၼႆႉ တီႈၶႃႈမႄးႁႅၼ်းဝႆႉၼႆႉ ဢမ်ႇၸႂ်ႈလွင်ႈဢၼ်ၼႆႉၶႃႈၼႃႇ။ ဢမ်ႇၸႂ်ႈလွင်ႈဢၼ်ၼႆႉ ၵူၺ်းၵႃႈဝႃႈ ၽိူဝ်ႇၶႃႈလႆႈမႃးငိၼ်းလွင်ႈပီႈၼွင်ႉႁဝ်းၶဝ်တီႈၼႆႈၼႆ ၶႃႈၵေႃႈလႆႈ ၶႂ်ႈလႆႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ် တီႈၵႃႈၼႆႈၸွမ်းၼႆၶႃႈၼေႃႈ။ 1 ၵေႃးရိၼ်ႇ ၶေႃႈယႂ်ႇ 3 ၶေႃႈလဵၵ်ႉ 16 ၵႃႈၼၼ်ႉၼၼ်ႉ မၼ်းလၢတ်ႈဝႆႉလွင်ႈတီႈႁဝ်းၶႃႈပဵၼ်ၵျွင်းပိၵ်ႈမၢၼ်ႇၽြႃးပဵၼ်ၸဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ်ၸွမ်းၼႆၶႃႈ။ မိူဝ်ႈႁဝ်းၶႃႈ ပၢင်ပွၵ်ႈမႃးၼႆႉ ႁဝ်းၶႃႈဝူၼ်ႉဝႃႈ ၽြႃးပဵၼ်ၸဝ်ႈၼႆႉ မီးၵႃႈတီႈၵျွင်းၵူၺ်း။ ၶဝ်ႈၸႂ်ၶႃႈ။ ၽြႃးပဵၼ်ၸဝ်ႈၼႆႉ မီးၵႃႈတီႈၵျွင်းၵႃႈၼႆႈၵူၺ်း။ ႁဝ်းလူဝ်ႇလႆႈၵႂႃႇပူတ်ႇ ႁဝ်းလူဝ်ႇလႆႈၵႂႃႇပူတ်ႇ ၵႂႃႇသူးတွင်း။ ၽြႃးၸဝ်ႈၼႆႉ မီးၵႃႈၼႆႈၵူၺ်းၼႆ ႁဝ်းၶႃႈၵႆႉဝူၼ်ႉၸိူင်ႉၼႆ ၸွင်ႇၸႂ်ႈၶႃႈ။ ၸွင်ႇၸႂ်ႈၶႃႈ။ မၼ်းၵေႃႈၸႂ်ႈယူႇ ၽြႃးပဵၼ်ၸဝ်ႈၵႃႈၼႆႈၵေႃႈမီး ၵႃႈႁိူၼ်းၵေႃႈမီးဢႃႈ ၵႃႈႁိူၼ်းၵေႃႈမီး ႁဝ်းၵႂႃႇတၢင်းလႂ်ၵေႃႈမီးဢႃႈ မီးဢေႃႈ မီးယူႇၸွမ်းႁဝ်းယူႇၼႆ ဝၼ်းမိူဝ်ႈၼႆႉၶႃႈ ၶႂ်ႈလႆႈလၢတ်ႈၼႄပီႈၼွင်ႉႁဝ်းၶဝ်ဝႃႈ ၽြႃးပဵၼ်ၸဝ်ႈမီးယူႇတီႈၵႃႈလႂ် ဢမ်ႇၸႂ်ႈဝႃႈမီးယူႇၵႃႈတီႈမိူင်းၽီပုၼ်ႉၵူၺ်း ဢမ်ႇၸႂ်ႈဝႃႈမီးယူႇၵႃႈတီႈၼႆႈၵူၺ်း ပေႃးႁဝ်းဢမ်ႇမႃးၵႃႈၼႆႈၼႆ ႁဝ်းဢမ်ႇမႃးသူးတွင်းၵႃႈၼႆႈၼႆ ၽြႃးပဵၼ်ၸဝ်ႈဢမ်ႇလႆႈငိၼ်းႁဝ်းၵူၺ်းၼေႃႈ။ ႁဝ်းမႃးတီႈပူတ်ႇ ႁဝ်းမႃးတီႈဝတ်ႉ ႁဝ်းမႃးသူးတွင်း ဢမ်ႇၸႂ်ႈၶႃႈႁႃႉ ပၢင်ၵေႃႈႁဝ်းဝူၼ်ႉၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၽြႃးပဵၼ်ၸဝ်ႈ မီးၵႃႈတီႈၵူႈတီႈၵူႈတၢင်းၼႆ 1 ၵေႃးရိၼ်ႇ ၶေႃႈယႂ်ႇ 3 ၶေႃႈလဵၵ်ႉ 16 ၼေႃႈ မၼ်းလၢတ်ႈဝႆႉလွင်ႈဢီႈသင် သူဢမ်ႇႁူႉလွင်ႈဢၼ်သူပဵၼ်ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈ တႄႇယူႇသဝ်း မီးယူႇၵႃႈၼႂ်းသူၼၼ်ႉႁိုဝ်။ ၼႆၶႃႈဝႃႈၼေႃႈ။ ၵႂၢမ်းလဵၼ်ႈၼႆႉဝႃႈယၢင်ႇၶႃႈ ႁဝ်းၶႃႈဢမ်ႇႁူႉတူဝ်ဝႃႈ ႁဝ်းၶႃႈပဵၼ်ၵျွင်းပိၵ်ႈမၢၼ်ႇၶွင်မၼ်းၸဝ်ႈ။ ၵျွင်းပိၵ်ႈမၢၼ်ႇဢၼ်ဝႃႈၼႆႉၼေႃႈ ႁဝ်းၶႃႈဝူၼ်ႉဝႃႈ မီးၵႃႈၼႆႉၵူၺ်း မီးၵႃႈတီႈၼႆႉၵူၺ်း ႁိုဝ်ဝႃႈမီးၵႃႈတီႈၵျွင်းလူင်လူင် ၵျွင်းၽြႃးလူင်လူင်ၵူၺ်း။ ႁဝ်းၶႃႈဝူၼ်ႉၸိူင်ႉၼႆၸိူင်ႉၼႆ။ ပၢင်ပွၵ်ႈ ပီႈၼွင်ႉ ပၢင်ပွၵ်ႈမိူဝ်ႈၶမ်ႈၽွင်ႈၼႆႉ ဝူၼ်ႉၸိူင်ႉႁိုဝ်ၶႃႈ။ ၶႂ်ႈၵႂႃႇတီႈၵျွင်းလူင်လူင် တီႈၵျွင်းဢၼ်တီႈႁၢင်ႈလီၼႃႇ တီႈဢၼ်ႁၢင်ႈငၢမ်းၼႃႇ ၵျွင်းၶႅမ်ႉၶႅမ်ႉၼေႃႈ ၶႂ်ႈလႆႈၵႂႃႇၵႃႈၼၼ်ႉၼေႃႈ။ ၸွင်ႇၸႂ်ႈၶႃႈ ပၢင်ၵေႃႉၶႃႈၼႃႇ။ ပၢင်ၵေႃႉၼႆႉ ပေႃးတီႈဢၼ်ၵူၼ်းမီးဢေႇ ၵူၼ်းတီႈဢၼ်လဵၵ်ႉလဵၵ်ႉၸိူင်ႉၼႆ ပေႃးၶႂ်ႈပႃးၸႂ် ဢၼ်မီးၵႃႈလႂ်လႃႇ ပူတ်ႇသူ ပူတ်ႇႁဝ်းမီး မႄႈသူၼ်ၼွႆႉ ၵႃႈၼႆႉ ပူတ်ႇမီးယူႇၵႃႈၼႆႉၼေႃႈ ႁဝ်းဢမ်ႇႁၼ်ပူတ်ႇၼေႃႈ ၸႂ်ႈၶႃႈ။ ပၢင်ၵေႃႉၼႆႉ ဝူၼ်ႉၼႆႉၶႃႈ ဝူၼ်ႉဝႃႈပဵၼ်ပူတ်ႇဢၼ်တီႈဢၼ်သၢင်ႈတၢင်းၼွၵ်ႈၼႆႉ ပဵၼ်ဢယေးယႂ်ႇ ဢၼ်ၼႆႉဢယေးယႂ်ႇၼႃႇ မၼ်းၵေႃႈဢယေးယႂ်ႇယူႇ ၵူၺ်းၵႃႈဝႃႈ ၶဝ်ဝူၼ်ႉဢယေးယႂ်ႇၼႃႇ ပူၼ်ႉတီႈလိူင်ႈဢၼ်ၼႆႉၼေႃႈ။ ၵွပ်ႈပိူဝ်ႈသင်ၶႃႈ ၵွပ်ႈပိူဝ်ႈၶဝ်ဢမ်ႇႁူႉဝႃႈ ၶဝ်ပဵၼ်ၵျွင်းပိၵ်ႈမၢၼ်ႇ ၽြႃးပဵၼ်ၸဝ်ႈၶႃႈၼေႃႈ။ ၵွပ်ႈၼႆလႄႈၼေႃႈ ၵျၢမ်းလီဝႃႈ သူဢမ်ႇႁူႉလွင်ႈဢၼ်သူပဵၼ်ၵျွင်းပိၵ်ႈမၢၼ်ႇၸဝ်ႈၼၼ်ႉလႄႈ ဝိၺိၺ်ႇၽြႃးပဵၼ်ၸဝ်ႈတႄႇသဝ်း ယူႇၵႃႈၼႂ်းသူၼၼ်ႉႁိုဝ်။ ၵူႈၵေႃႉၵႃႈတီႈၼႆႈ ႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုယဝ်ႉယဝ်ႉ ၸွင်ႇၸႂ်ႈၶႃႈ။ ႁဝ်းၶႃႈယုမ်ႇမၢတ်ႈယဝ်ႉ ၸွင်ႇၸႂ်ႈၶႃႈ။ ၵူႈၵေႃႉၵႃႈၼႆႉ ၵေႃႉလႂ်ယုမ်ႇမၢတ်ႈၽြႃးပဵၼ်ၸဝ်ႈ။ ၵူႈၵေႃႉယုမ်ႇမၢတ်ႈၶႃႈၼေႃႈ။ ၵူႈၵေႃႉယုမ်ႇမၢတ်ႈၶႃႈ။ ၵူႈၵေႃႉ မိူဝ်ႈႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုယဝ်ႉၼႆႉ ၸဝ်ႈယေႇသုယူႇၵႃႈလႂ်ၶႃႈ။ ယူႇတၢင်းၼွၵ်ႈၶႃႈ ယူႇၵႃႈ ယူႇတီႈၵျွင်းၶႃႈ ႁိုဝ်ဝႃႈယူႇၵႃႈလႂ်။ မႅၼ်ႈၶႃႈဢေႃႈ။ ႁႃႇလေႇလုယႃႇ တူပ်းမိုဝ်းယွင်ႈယေႃး။ ဢၼ်ၼႆႉ ဢယေးယႂ်ႇၶႃႈဢေႃႈ။ ၸဝ်ႈယေႇသုယူႇၵႃႈတီႈၼႂ်းႁူဝ်ၸႂ်ၶွင်ႁဝ်းၶႃႈ။ မိူဝ်ႈၸဝ်ႈယေႇသုယူႇၵႃႈတီႈၼႂ်းႁူဝ်ၸႂ်ၶွင်ႁဝ်းၶႃႈၼႆႉ ႁဝ်းၶႃႈပဵၼ်ၵျွင်းပိၵ်ႈမၢၼ်ႇၽႂ်လႂ်ၶႃႈ။ ပိၵ်ႈမၢၼ်ႇၽႂ်လႂ်ၶႃႈ။ ပိၵ်ႈမၢၼ်ႇၽီႁၢႆႉၽူႈႁၢႆႉၼႆႉ ပိၵ်ႈမၢၼ်ႇၽႂ်လႂ်။ ၵျွင်းပိၵ်ႈမၢၼ်ႇၶွင်ၽြႃးပဵၼ်ၸဝ်ႈၸဝ်ႈၶႃႈဢေႃႈ။ ႁဝ်းၶႃႈပဵၼ်ၵျွင်းပိၵ်ႈမၢၼ်ႇၶွင်ၽြႃးပဵၼ်ၸဝ်ႈ။ ယဝ်ႉၵေႃႈ ဢီႈသင်တႄႇယူႇသဝ်းယူႇၵႃႈတီႈၼႂ်းႁဝ်း ဝိၺိၺ်ႇမေႃၸၢင်ႇၶွင်ၽြႃးပဵၼ်ၸဝ်ႈ ၼႆၶႃႈဝႃႈၼႃႇ။ ႁဝ်းၶႃႈလီၸႂ်ၼႃႇ ၽြႃးပဵၼ်ၸဝ်ႈလႆႈမႃးယူႇၼႂ်းႁူဝ်ၸႂ်ႁဝ်းၶႃႈ။ ၽြႃးပဵၼ်ၸဝ်ႈလႆႈမႃးဢုပ်ႉပိူင်ႇၼႂ်းၽဝဢသၢၵ်ႈၶွင်ႁဝ်းၶႃႈ။ ႁဝ်းပဵၼ်ၶွင်ၽႂ်လႂ်ၶႃႈ။ ႁဝ်းၶႃႈပဵၼ်ၶွင်ၽြႃးပဵၼ်ၸဝ်ႈဢေႃႈ။ တူဝ်ၸႂ်ဝိၺိၺ်ႇႁဝ်းၶႃႈ တင်းသဵင်ႈတင်းမူတ်း ႁဝ်းၶႃႈပဵၼ်ၶွင်ၽြႃးပဵၼ်ၸဝ်ႈၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ ႁဝ်းဢမ်ႇၸႂ်ႈၶွင်ဢၼ်တီႈဢၼ်ၵဝ်ႇၵဝ်ႇယဝ်ႉၶႃႈၼေႃႈ။ သင်ဝႃႈၸဝ်ႈယေႇသုယူႇၵႃႈတီႈၼႂ်းႁဝ်းၼႆ ၼိူဝ်ႉၼင်ၶွင်ႁဝ်း ႁဝ်းသမ်ႉၵႂႃႇႁဵတ်းလွင်ႈဢၼ်ၵဝ်ႇဢၼ်ၵဵဝ်ႇ ႁဝ်းၶႃႈၵႂႃႇႁႃတီႈဢၼ်ဢမ်ႇၸိုဝ်ႈဢမ်ႇၸႂ်ႈၼႆ ၸဝ်ႈယေႇသုတီႈဢၼ်ယူႇၼႂ်းႁဝ်းၼႆႉ ၸွင်ႇတိူဝ်ႉၸႂ်ၶႃႈ။ ၸွင်ႇမၼ်းတိူဝ်ႉၸႂ် ၸွင်ႇတိူဝ်ႉၸႂ်ၶႃႈ။ သူမ်မုတ်ႉဝႃႈ ၸဝ်ႈယေႇသုယူႇၼႂ်းႁူဝ်ၸႂ်ႁဝ်းယူႇ ၵူၺ်းၵႃႈ တူဝ်ၶၼ်ႇထႃႇႁဝ်းတႄႉ ၵမ်းမႃး ႁဝ်းၵႂႃႇၶိုၼ်းလွင်ႈၵဝ်ႇ ႁဝ်းၵႂႃႇယုမ်ႇလွင်ႈၽီ ႁဝ်းၵႂႃႇႁႃသြႃႇ ႁဝ်းၵႂႃႇႁႃ ၸဝ်ႈယေႇသု ၸွင်ႇတိူဝ်ႉၸႂ်ၶႃႈႁႃႉ။ တိူဝ်ႉၸႂ်ဢေႃႈ တိူဝ်ႉၸႂ်ဢေႃႈ။ ၵွပ်ႈသင်ၶႃႈ။ မၼ်းႁၵ်ႉႁဝ်းၼႃႇ တင်းတင်းတီႈႁဝ်းပဵၼ်လုၵ်ႈၶွင်မၼ်း တင်းတင်းတီႈမၼ်းလိူၵ်ႈၵဵပ်းဢဝ်ႁဝ်းယဝ်ႉ တင်းတင်းတီႈမၼ်းၶၢမ်ႇတၢႆပုၼ်ႈတႃႇႁဝ်းယဝ်ႉ ၸဵပ်းၼႃႇ သႅပ်ႇၼႃႇ လႆႈထုၵ်ႇပိူၼ်ႈသႄႉၼႃႇ လႆႈထုၵ်ႇပိူၼ်ႈၼႄၼႃႇ ၼိူဝ်ႉၼင်လႆႈသိၵ်ႇဢွၵ်ႇၵႂႃႇ လိူတ်ႈလႆႈလႆဢွၵ်ႇၵႂႃႇ ၵွပ်ႈပိူဝ်ႈၽႂ်ၶႃႈ ၵွပ်ႈပိူဝ်ႈဝူတ်ႈၵၢမ်ႇၽႂ်ၶႃႈ ဝူတ်ႈၵၢမ်ႇၶွင်ႁဝ်း ဢမ်ႇၸႂ်ႈၶႃႈႁႃႉ။ ၵွပ်ႈပိူဝ်ႈဝူတ်ႈၵၢမ်ႇၶွင်ႁဝ်း ၸဝ်ႈယေႇသုႁဵတ်းပၼ်ႁဝ်းၶႃႈ ၵူႈၸိူဝ်ႉၵူႈမဵဝ်းယဝ်ႉၶႃႈဢေႃႈ။ ၵွပ်ႈပိူဝ်ႈမၼ်းႁၵ်ႉႁဝ်းၶႃႈၼႃႇ။ ၵွပ်ႈၼႆ မိူဝ်ႈမၼ်းမႃးယူႇသဝ်းယူႇၵႃႈတီႈၼႂ်းႁဝ်းယဝ်ႉၼႆ ႁဝ်းပဵၼ်ၶွင်မၼ်းၸဝ်ႈယဝ်ႉ။ ၵူၺ်းၵႃႈ ပၢင်ပွၵ်ႈ ႁဝ်းဝူၼ်ႉထိုင်ဢီႈသင်ၶႃႈ ႁဝ်းဢမ်ႇဝူၼ်ႉထိုင်မၼ်းၸဝ်ႈ ႁဝ်းလိုမ်း ၸဝ်ႈယေႇသုယူႇၼႂ်းႁဝ်းၼႆ ႁဝ်းလိုမ်း ႁဝ်းၶုၵ်းၸႂ်လႆႈယဝ်ႉ ၶုၵ်းၸႂ်လႆႈၶိုၼ်းဢၼ်ၼုၼ်ႉ ၶုၵ်းၸႂ်လႆႈၶိုၼ်းဢၼ်ၼၼ်ႉ ၶုၵ်းၸႂ်လႆႈၶိုၼ်းဢၼ်ၵဝ်ႇ ၸွင်ႇၸႂ်ႈၶႃႈ။ မိူဝ်ႈႁဝ်းၶႃႈႁဵတ်းၸိူင်ႉၼႆ ၸဝ်ႈယေႇသုတိူဝ်ႉၸႂ်ၶႃႈဢေႃႈ။ ၵွပ်ႈၼႆၶႃႈ ႁဝ်းၶႃႈပဵၼ်လုၵ်ႈႁၵ်ႉ ပႃႈသိူင်းမီးလုၵ်ႈၵေႃႉလဵဝ်ၼေႃႈ။ ၸၢႆးသင်ၵေႃႈ ၸိုဝ်ႈၸၢႆးသင်ၵေႃႈ ဢၢႆႈႁဵင် ၸၢႆးႁဵင်ၼႆႉ ပႃႈသိူင်းမီးလုၵ်ႈၵေႃႉလဵဝ် ပႃႈသိူင်းႁၵ်ႉၼႃႇ ၸွင်ႇၸႂ်ႈ ပႃႈသိူင်းႁၵ်ႉတီႈသုတ်း ၸွင်ႇၸႂ်ႈ ၵွပ်ႈပိူဝ်ႈလုၵ်ႈမီးၵေႃႉလဵဝ်ၵူၺ်း။ ၵူၺ်းၵႃႈ မိူဝ်ႈမၼ်းဢမ်ႇထွမ်ႇၵႂၢမ်း မၼ်းႁူႉယူႇဝႃႈ ပႃႈသိူင်းႁၵ်ႉမၼ်း ၵူၺ်းၵႃႈ မၼ်းဢမ်ႇထွမ်ႇၵႂၢမ်းပႃႈသိူင်း မၼ်းၶႂ်ႈႁဵတ်းဢီႈသင်ၵေႃႈ မၼ်းႁဵတ်း မၼ်းၶႂ်ႈၵႂႃႇတၢင်းၼွၵ်ႈ ၵႂႃႇၵိၼ်လဝ်ႈၵိၼ်ယႃႈ ႁၢႆႉၼႃႇ ပႃႈသိူင်းၸွင်ႇမီးတၢင်းသိူဝ်းႁႃႉ မီး ပႃႈသိူင်းၸွင်ႇတိူဝ်ႉၸႂ်ၼႄႇ တိူဝ်ႉၸႂ်ဢေႃႈ။ ဢေႃႈ လုၵ်ႈၵဝ်ၼႆႉ ၵဝ်ႁၵ်ႉမၼ်းၼႆ ပဵၼ်သင်လႄႈ မၼ်းႁဵတ်းလႆႈၼိူဝ်ၵဝ် ပဵၼ်သင်လႄႈ မၼ်းဢမ်ႇႁၼ်လွင်ႈတၢင်းႁၵ်ႉၶွင်ၵဝ် ၸွင်ႇၸႂ်ႈၶႃႈ။ ၽြႃးပဵၼ်ၸဝ်ႈပဵၼ်ၸိူင်ႉၼၼ်မိူၼ်ၵၼ်ၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼႆၼႆ ၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ် ႁဝ်းၶႃႈပဵၼ်ၵျွင်းပိၵ်ႈမၢၼ်ႇၶွင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈလႄႈဝႃႈ မီးၵႃႈတီႈတီႈၼိုင်ႈၵူၺ်း။ မၼ်းႁဵတ်းၶႃႈ မၼ်းပဵၼ်ဝိၺိၺ်ႇ မၼ်းမီးၵူႈတီႈဢေႃႈ။ မိူဝ်ႈဢွၼ်တၢင်းၶႃႈယၢမ်ႈငိၼ်း ပီႈၼွင်ႉတၢင်းၽၢႆႇတူၵ်းၼမ်ႉၶူင်းဝႃႈ ၶဝ်ယုမ်ႇမၢတ်ႈၸဝ်ႈယေႇသု ၵႃႈတီႈၽၢႆႇတူၵ်းၼမ်ႉၶူင်း တၢင်းမိူင်းႁဝ်း ဢမ်ႇၸႂ်ႈၼႄႇ။ ၸဝ်ႈယေႇသု တီႈသူယုမ်ႇမၢတ်ႈၼႆႉဢႃႈ ၶဝ်တေမႃးမိူင်းထႆးဝႃႈ။ ၸဝ်ႈယေႇသု တီႈသူယုမ်ႇမၢတ်ႈၼႆႉဢႃႈ ပေႃးမၼ်းၶၢမ်ႈၶူင်း သူၶၢမ်ႈၼမ်ႉၶူင်းဢႃႈ ၼႆမႃးတၢင်းၼႆႉ ၸဝ်ႈယေႇသု ဢမ်ႇမီးဢႃႈဝႃႈ။ မၼ်းလၢတ်ႈတင်းၶဝ်ၸိူင်ႉၼႆဝႃႈ။ မၼ်းဢမ်ႇၸႂ်ႈၼေႃႈ ဢမ်ႇၸႂ်ႈၼေႃႈ။ ၸဝ်ႈယေႇသု ဢမ်ႇၸႂ်ႈလႄႈဝႃႈ ယူႇၽၢႆႇတူၵ်းၶူင်းၵူၺ်း။ ၸွင်ႇၸႂ်ႈၶႃႈ။ ၼေႃႈ ၶဝ်ယၢမ်းလဵဝ် မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈ ပဵၼ်ဝိၺိၺ်ႇ မၼ်းယူႇၵူႈတီႈၵူႈတၢင်း။ ဝၼ်းမိူဝ်ႈၼႆႉ လၢႆတီႈလၢႆမိူင်း မိူင်းၽလၢင်ႇၵေႃႈ ၶႂ်ႈယဝ်ႉ မိူင်းဢီႈသင်ၼေႃႈ လေႃးၵႃႉၼႆႉ တင်းသဵင်ႈတင်းမူတ်း ၸဝ်ႈယေႇသု ယူႇၵူႈတီႈၶႃႈဢေႃႈ ၼေႃႈ။ ၸဝ်ႈယေႇသု ယူႇၵူႈတီႈ။ ဢၼ်ၼႆႉပဵၼ်ပႅၵ်ႇၶႃႈ တၢင်းလီဢၢမ်းၶႃႈ။ ၵွပ်ႈပိူဝ်ႈသင်ၶႃႈ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၽြႃးတီႈဢၼ် ဢီႈသင်ၶႃႈၵေႃႈ ယိင်ႈယႂ်ႇၼႃႇ။ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈသူးတွင်းၵႃႈၼႆႉ ႁဝ်းၶႃႈႁွင်ႉႁႃၸဝ်ႈယေႇသုၵႃႈၼႆႉ ၸဝ်ႈယေႇသုမႃးၵႃႈၼႆႉ ယဝ်ႉၵေႃႈ ၸဝ်ႈယေႇသု ဢမ်ႇလႆႈငိၼ်းၵူၼ်းတၢင်းမိူင်းၽလၢင်ႇ မၼ်းၸႂ်ႈၼႃႇ ၼေႃႈ။ ၶဝ်တင်းၸူဝ်ႈလဵဝ် ၶဝ်ယၢမ်ႈ ၽြႃးပဵၼ်ၸဝ်ႈ ႁူႉႁႃတင်းသဵင်ႈတင်းမူတ်းၶႃႈဢေႃႈ။ ၵွပ်ႈပိူဝ်ႈမၼ်းယႂ်ႇမျၢတ်ႈၼႆၶႃႈၼေႃႈ ၵွပ်ႈပိူဝ်ႈမၼ်းႁူႉႁႃႁဝ်းၶႃႈ တင်းသဵင်ႈတင်းမူတ်းၼႆ ႁဝ်းၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉၵႃႈၼႆႉၶႃႈၼေႃႈ ပႃးတင်းမႄႈထဝ်ႈၶမ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈၵေႃႈၶႂ်ႈပၼ်ႁႅင်းၸႂ်ပီႈၼွင်ႉႁဝ်းၶဝ် မွၵ်ႈၵႃႈၼႆႉၶႃႈၼေႃႈ။ ၸွင်ႇႁဝ်းၶႃႈႁူႉၶႃႈၼႄ ၵမ်းၼႆႉ ၽႂ်လႂ်ပႄႉၽီ ၸဝ်ႈယေႇသုပႄႉၽီၼႆ ႁဝ်းၶႃႈလႆႈႁူႉၶႃႈၼေႃႈ။ ႁဝ်းၶႃႈတင်ႈၵျေးၸူးၽြႃးပဵၼ်ၸဝ်ႈၼႆၶႃႈၼေႃႈ။